ဢေႃႈၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ တီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈၼႄ လၢႆးတတ်းတေႃႇၶႅပ်းႁၢင်ႈ တီႈၼႂ်းတူဝ်ၶိူင်ႈပရူဝ်ႇသူဝ်း တွၼ်ႈတႃႇတီႈၼႂ်းၶွမ်း ဝႃႈတေလႆႈႁဵတ်းၸိူင်ႉႁိုဝ်သေ တတ်းတေႃႇၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁဝ်းတေတတ်းတေႃႇၶႅပ်းႁၢင်ႈၼၼ်ႉၼႆႉ လွၵ်းလၢႆးမၼ်းၵေႃႈမီးလၢႆလၢႆးယူႇၶႃႈၼႃႇ။ ၵေႃႈမၢင်ၸိူဝ်းၵေႃႈတေမေႃယဝ်ႉ မၢင်ၸိူဝ်းၵေႃႈတေပႆႇမေႃၼႆႉ။ မိူဝ်ႈၼႆႉ ၶႃႈတေမႃးသွၼ်လၢတ်ႈၼႄ လၢႆးတတ်းတေႃႇမၼ်း တီႈၼႂ်းၶိူင်ႈတူဝ်ၼႆႉၶႃႈၼႃႇ၊ တီႈၼႂ်းတူဝ်ၼႆႉၶႃႈ ပရူဝ်ႇသူဝ်းၼႆႉၶႃႈၼႃႇ။ တီႈၼႆႈ တီႈတူဝ်ၼႆႉ မိူဝ်ႈဢွၼ်တၢင်း ၶႃႈလႆႈလူင်းပၼ် ၶလိပ်ႉဝီႇတီႇဢူဝ်ႇ လၢႆးတၢဝ်းလူတ်ႇ လႄႈ လၢႆးဢိၼ်ႇသတွဝ်းမၼ်းယဝ်ႉၶႃႈၼႃႇ။ ပေႃးဝႃႈတီႈၼႂ်းၶွမ်း ပီႈပီႈၼွင်ႉၼွင်ႉၶဝ် ၸိူဝ်းဢၼ်ပႆႇမီးဝႆႉၼၼ်ႉၼႃႇ သင်ဝႃႈပႆႇမီးဝႆႉၼႆၵေႃႈ တူၺ်းၶိုၼ်းတီႈၼႂ်းၶွမ်း ယူႇထုပ်ႉၶႃႈၼႆႉၶႃႈၼႃႇ။ ၶႃႈလႆႈတၢင်ႇဝႆႉပၼ်ၼေႃႈၶႃႈၼႃႇ လၢႆးဢိၼ်ႇသတွဝ်း ပေႃးယဝ်ႉၵေႃႈ လၢႆးတၢင်ႇၶိုၼ်ႈမႃး မီးတီႈၼႃႈၶွမ်းၸိူင်ႉၼႆၶႃႈၼေႃႈ။ ၵေႃႈၼႂ်းတွၼ်ႈၼႆႉ ၶႃႈတေမႃးၼႄလၢႆးၸႂ်ႉတိုဝ်းမၼ်းၶႃႈၼႃႇ။ ဢွၼ်တၢင်းသုတ်းၵေႃႈ ႁဝ်းပိုတ်ႇၶိူင်ႈမၼ်းၶိုၼ်ႈမႃးၶႃႈၼႃႇ။ တူဝ်ၼႆႉၶႃႈၼေႃႈ ၽုၺ်ႇၶဝ်ႈမႃးၶႃႈ ၼႆၶႃႈၼႃႇ။ ပေႃးဝႃႈႁဝ်းၽုၺ်ႇၶဝ်ႈမႃးမႂ်ႇမႂ်ႇၵေႃႈ တေလႆႈႁၼ်ၼႃႈတႃႁၢင်ႈၽၢင်မၼ်းပဵၼ်ၸိူင်ႉၼႆၶႃႈၼႃႇ။ ၼႆႉၵေႃႈတေပဵၼ်ၾၢႆႇႁဝ်းၶႃႈၼႃႇ ၸိူင်ႉၼႆၶႃႈၼႃႇ။ ၼႆႉၶႃႈ တေပဵၼ်ၶႅပ်းႁၢင်ႈၾၢႆႇဝႃႈၸိူင်ႉၼႆၶႃႈၼႃႇ။ ၸိူင်ႉၼႆၵေႃႈ တေပဵၼ်ၶိူင်ႈၸႂ်ႉတိုဝ်းမၼ်းၶႃႈၼႃႇ။ ၶိူင်ႈၸႂ်ႉတိုဝ်းမၼ်းၼႆႉ ပေႃးႁဝ်းတေဢမ်ႇပေႃးၵႆႉၸႂ်ႉၶႃႈၼႃႇ၊ ႁဝ်းတေဢမ်ႇၸႂ်ႉသဵင်ႈသဵင်ႈ၊ ဢၼ်ႁဝ်းတေၵႆႉၸႂ်ႉၵေႃႈ တေမီးသွင်သၢမ်တူဝ်ၶႃႈၼႃႇ။ ဢၼ်တီႈၼႆႈတႄႉၵေႃႈ ပေႃးဝႃႈပီႈပီႈၼွင်ႉၼွင်ႉၶဝ် လဵၼ်ႈမႃးႁိုင်ယဝ်ႉၵေႃႈ တေလူင်းလႅၼ်ႇမေႃမႃးၶႃႈၼႃႇ။ တီႈၼႆႈ ပေႃးတေၵပ်းသိုပ်ႇၼႄမူတ်းမူတ်း တႄႉၵေႃႈ မၼ်းတေယၢဝ်းဢိတ်းၶႃႈၼႃႇ။ တၢင်းသုတ်းၵေႃႈ ႁဝ်းမႃးတူၺ်းတၢင်းတႂ်ႈၼႆႉၶႃႈ။ တီႈၼႆႈတေပဵၼ်တီႈဝႆႉၶႅပ်းႁၢင်ႈႁဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းတေမီးတီႈသတၢႆႇလိတ်ႉ တီႈၼႆႈ ပွင်ႇဝႃႈ တီႈၼႆႈပဵၼ်ဝႆႉၶႅပ်းႁၢင်ႈၶႃႈၼႃႇ။ ၵေႃႈ ပေႃးႁဝ်းၶႂ်ႈမႃးတီႈထၢမ်းလၢႆး တီႈၼႆႈၵေႃႈလႆႈၶႃႈ၊ တဵၵ်းၽၢႆႇၼႆႉၶႃႈၼႃႇ။ ၼႆႉတေပဵၼ်ထၢမ်းလၢႆးၶႃႈၼႃႇ။ တီႈၼႆႈတႄႉ ဢဝ်ၽဵင်းၵႂၢမ်းၶဝ်ႈမႃးၶႃႈၼႃႇ။ ပေႃးႁဝ်းပႆႇလူဝ်ႇဢဝ်ၽဵင်းၵႂၢမ်းၶဝ်ႈမႃးတႄႉ ႁဝ်းတဵၵ်းဝႆႉတီႈသတၢႆႇၼႆႉၵေႃႈလႆႈၶႃႈၼႃႇ။ မၼ်းတေဢဝ်ၶဝ်ႈၶႅပ်းႁၢင်ႈ ဢဝ်ၶႅပ်းႁၢင်ႈမၼ်းၶဝ်ႈမႃးငၢႆႈဢိတ်းၼိုင်ႈၶႃႈၼႃႇ။ ဢူဝ်ႇၶေႇၶႃႈ ဢဝ်မႃးတူၺ်းတီႈၼႆႈၶႃႈၼႃႇ။ ၼႆႉပဵၼ်တီႈၽၢႆႇႁဝ်းၶႃႈၼႃႇ။ သင်ဝႃႈတီႈၼႂ်းၶွမ်းပီႈၼွင်ႉၶဝ် ၶိုၼ်ႈမႃးႁၢင်ႈၽၢႆႇၸိူင်ႉၼႆ တဵၵ်းဢဝ်တီႈၽၢႆႇတီႈၼႆႈၵေႃႈလႆႈၶႃႈၼႃႇ။ တီႈၽၢႆႇတီႈၼႆႈ ပေႃးယဝ်ႉၵေႃႈ တဵၵ်းဢူဝ်ႇပႅၼ်ႇတီႈၼႆႈၶႃႈၼႃႇ။ ၼႆၶႃႈ ပေႃးမၼ်းတေၶိုၼ်ႈမႃးၵေႃႈ ႁဝ်းၵေႃႈႁႃလိူၵ်ႈၶႅပ်းႁၢင်ႈႁဝ်းၶႃႈၼႃႇ။ ႁႃလိူၵ်ႈၶႅပ်းႁၢင်ႈႁဝ်းၵေႃႈ ၶဝ်ႈမႃးၶႃႈၼႃႇ။ ဢူဝ်ႇၶေႇၶႃႈ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်လွင်ႈယႂ်ႇမၼ်းထႅင်ႈဢၼ်ၼိုင်ႈၶႃႈၼႃႇ။ ဢၼ်ၼႆႉလွင်ႈယႂ်ႇၶႃႈၼႃႇ။ တီႈၼႂ်းၶွမ်းႁဝ်းၼၼ်ႉ သင်ဝႃႈ ႁဝ်းတႅမ်ႈဝႆႉ ၸိုဝ်ႈၽၢႆႇၼၼ်ႉၶႃႈၼႃႇ၊ ၸိုဝ်ႈၽၢႆႇၼၼ်ႉ ႁဝ်းဝႆႉၶႅပ်းႁၢင်ႈၼၼ်ႉ သင်ဝႃႈႁဝ်းတႅမ်ႈဝႆႉလိၵ်ႈတႆးၼႆ မၼ်းတေဢဝ်ၶဝ်ႈမႃးတီႈၼႂ်းၶိူင်ႈတတ်းတေႃႇတူဝ်ၼႆႉ ဢမ်ႇလႆႈၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶွင်ႈၶႅပ်းႁၢင်ႈၼႂ်းၽၢႆႇၶႅပ်းႁၢင်ႈ ဢၼ်ပီႈၼွင်ႉၶဝ်တေဢဝ်ၶဝ်ႈမႃးတတ်းတေႃႇၼၼ်ႉၼႃႇ ယႃႇပေတႅမ်ႈဝႆႉလိၵ်ႈတႆးၶႃႈၼႃႇ။ ပိူင်တႅမ်ႈၶႃႈတေၼႄၶႃႈၼႃႇ။ ပေႃးတႅမ်ႈဝႆႉလိၵ်ႈတႆးၼႃႇ တေၼႄပိူင်တႅမ်ႈမၼ်းၶႃႈၼႃႇ။ ၶႅပ်းႁၢင်ႈၶႃႈၼႃႇ ၼႆၶႃႈ ၸိူင်ႉၼႆၶႃႈၼႃႇ။ ၶႅပ်းႁၢင်ႈၸိူင်ႉၼႆ ၸိူင်ႉႁဝ်းတႅမ်ႈဝႆႉလိၵ်ႈတႆးၸိူင်ႉၼႆၼႆႉ ပွင်ႇဝႃႈ ႁဝ်းတေဢဝ်ၶဝ်ႈတီႈၼႂ်းၶိူင်ႈတတ်းတေႃႇတူဝ်ၶိူင်ႈမိူဝ်ႈၵႆႈ ဢမ်ႇလႆႈၶႃႈၼႃႇ။ သင်ႁဝ်းတႅမ်ႈဝႆႉလိၵ်ႈတႆးၼႆႉ ႁဝ်းမႃးလၢႆႈၸိုဝ်ႈမၼ်း ႁႂ်ႈမၼ်းပဵၼ်လိၵ်ႈဢင်းၵိတ်ႉၵွၼ်ႇၶႃႈၼႃႇ။ ၸိူင်ႉၼႆ ဢၼ်ၼႆႉလွင်ႈယႂ်ႇၶႃႈၼႃႇ။ မၢင်ၵေႃႉမႃးၵေႃႈ ပေႃးတတ်းတေႃႇမႃးၼႆႉ မၼ်းတေႁႃၶႅပ်းႁၢင်ႈမၼ်းဢမ်ႇႁၼ်ၼႆႉ ဢၼ်ႁၼ်ၼၼ်ႉၵေႃႈ တေပဵၼ်ယွၼ်ႉပိူဝ်ႈသႂ်ႇဝႆႉလိၵ်ႈတႆးၼၼ်ႉၼေႃႈၶႃႈ။ ဢူဝ်ႇၶေႇၶႃႈ ၵမ်းၼႆႉၵေႃႈ ႁဝ်းမႃး ၶႃႈတေဢဝ်ၶႅပ်းႁၢင်ႈၶဝ်ႈမႃးၶႃႈၼႃႇ။ ၵေႃႈၼႆႉၶႃႈ သႂ်ႇဝႆႉတီႈၼႂ်းၶွင်ႈၼႆႉၶႃႈၼႃႇ။ ၼႆႉၶႃႈ တေဢဝ်ၶႅပ်းႁၢင်ႈၸိူဝ်းၼႆႉၶဝ်ႈမႃးၶႃႈၼႃႇ။ ဢၼ်ၶႅပ်းႁၢင်ႈၸိူဝ်းၼႆႉ လႆႈဢဝ်မႃးတီႈၼႂ်းၾဵတ်ႉပုၵ်ႉၶႃႈၼႃႇ။ ၼႆႉၵေႃႈ ယွၼ်းၶႂၢင်ႉၸဝ်ႈၶွင်ၶႅပ်းႁၢင်ႈၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းသွၼ်ၼႆႉၵေႃႈ ပဵၼ်ၵူၼ်းတႆးသွၼ် ဢၼ်ႁဝ်းႁဵတ်းႁၢင်ႈၽၢင်ၼႆႉၵေႃႈ ႁႂ်ႈပဵၼ်ႁၢင်ႈၽၢင်တႆးႁဝ်းၼႆႉလႄႈ ၸင်ႇလႆႈဢဝ်ၶႅပ်းႁၢင်ႈသၢဝ်တႆး ဢၼ်မီးတီႈၼႂ်းၾဵတ်ႉပုၵ်ႉၸိူဝ်းၼၼ်ႉမႃးၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ယွၼ်းၶႂၢင်ႉၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ႁဝ်းတေဢဝ်ၶႅပ်းႁၢင်ႈလူင်းမႃးၶႃႈၼႃႇ။ ႁဝ်းတေဢဝ်ၶႅပ်းႁၢင်ႈလူင်းမႃးယူႇတီႈၼႂ်း တၢင်းတႂ်ႈ တီႈၼႂ်းထၢမ်းလၢႆးမၼ်းၼႆႉၶႃႈၼႃႇ။ သင်ဝႃႈႁဝ်းၶႂ်ႈလႆႈၸွမ်းၵၼ်ၵမ်းၼမ်ၼမ်ၼႆၵေႃႈ ႁဝ်းတဵၵ်းသႂ်ႇတီႈၶႅပ်းႁၢင်ႈ ဢၼ်ႁဝ်းၶႂ်ႈလႆႈၼၼ်ႉၼႆႉ ပေႃးယဝ်ႉ ႁဝ်းလၢၵ်ႈၶဝ်ႈမႃး ယဝ်ႉၵေႃႈ တဵၵ်းသလႅတ်ႉၸိူင်ႉၼႆ မိုဝ်းႁဝ်းတဵၵ်းဝႆႉသဵပ်ႉၶႃႈၼႃႇ မၼ်းတေသလႅတ်ႉပႃး ၼႆၶႃႈ။ ႁဝ်းၶႂ်ႈလႆႈလၢႆဢၼ်လၢႆဢၼ်ၼႆၵေႃႈ မၼ်းသလႅတ်ႉလႆႈၶႃႈၼႃႇ ၼႆၶႃႈ။ ၵူၺ်းၵႃႈ ၼႆႉၶႃႈ တေဢဝ်လႆႈမွၵ်ႈႁႄ သွင်ၽႃသၢမ်ၽႃၼႆၶႃႈၼႃႇ။ ပေႃးဝႃႈႁဝ်းတတ်းတေႃႇတႄႉတႄႉၵေႃႈ ႁဝ်းတေဢဝ်မွၵ်ႈ 50 ၸိူင်ႉၼႆၶႃႈၼႃႇ ၶႅပ်းႁၢင်ႈႁႂ်ႈမၼ်းၶႅမ်ႉ။ ဢူဝ်ႇၶေႇၶႃႈ ပေႃးႁဝ်းတေဢဝ်ၼႆၵေႃႈ တဵၵ်းၶဝ်ႈတီႈၼိူဝ်ၶႅပ်းႁၢင်ႈၼႆႉ ယဝ်ႉၵေႃႈ ယုၵ်ႉလူင်းမႃးတၢင်းတႂ်ႈၼႆႉ မႃးဝၢင်းသႂ်ႇတီႈၼႆႈၶႃႈၼႃႇ။ ဝၢင်းၶႃႈ ပွႆႇၼႆၶႃႈၼႃႇ မၼ်းၵေႃႈတေလူင်းမႃးယူႇတၢင်းတႂ်ႈၼႆႉ ယဝ်ႉၵေႃႈလူင်းမႃးထႅင်ႈၶႃႈ ၼႆၶႃႈၼႃႇ မၼ်းတေၶပ်ႉၵၼ်လူင်းမႃးၶႃႈ။ မိူၼ်ၵၼ်ၼႆၶႃႈၼႃႇ လၢႆႈလူင်းမႃး တေလူင်းမႃးလႆႈမွၵ်ႈ သီႇႁႃႈဢၼ်ၸိူင်ႉၼႆၶႃႈၼႃႇ ဢဝ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ တေမွၵ်ႈၵၼ်လႆႈၶႃႈၼႃႇ။ ဢၼ်ၼႆႉတႄႉ ၶႃႈႁဵတ်းၼႄပိူင်တႅၵ်ႈမၼ်းၵွၼ်ႇၼႃႇ။ ၵေႃႈသင်ဝႃႈပီႈၼွင်ႉၶဝ်တတ်းတေႃႇမႃးၼႆႉ ယႃႇပေလိုမ်းၶႃႈၼႃႇ။ သႂ်ႇ ပေႃးႁဝ်းဢဝ်ၽဵင်းၵႂၢမ်းၶဝ်ႈမႃးယဝ်ႉၼႆ ၵႂၢမ်းႁဝ်းၵေႃႈသုတ်းမွၵ်ႈၵႃႈႁိုဝ်တိုၵ်း မိူဝ်ႈမၼ်းသုတ်းၼၼ်ႉၼႆ ၶႅပ်းႁၢင်ႈ သင်ဝႃႈၶႅပ်းႁၢင်ႈမၼ်းပႆႇပေႃးၼႆၵေႃႈ ႁႂ်ႈၶိုၼ်းႁႃၶႅပ်းႁၢင်ႈႁဝ်း ယွင်ႈလူင်းမႃးသႂ်ႇတီႈႁၼ်ႉတေႃႇ ႁၼ်ႉတေႃႇမၼ်းပေႃးတိုၵ်းတီႈၽဵင်းၵႂၢမ်းႁဝ်းသႂ်ႇဝႆႉၼၼ်ႉၶႃႈၼႃႇ။ ဢူဝ်ႇၶေႇ ၼႆႉတေသႂ်ႇၼႄမွၵ်ႈၵႃႈၼႆႉၶႃႈၼႃႇ။ ၵႃႈၼႆႉဝႃႈသႂ်ႇမွၵ်ႈၵႃႈၼႆႉယဝ်ႉၼႆ လၢႆးဢဝ်ၶႅပ်းႁၢင်ႈမၼ်းလူင်းမႃးၵေႃႈ ငၢႆႈငၢႆႈၶႃႈၼႃႇ။ ၵေႃႈမီးၸိူင်ႉၼႆၶႃႈၼႃႇ။ ၵႃႈၼႆႉ ဢၼ်ႁဝ်းတေမႃးႁၢင်ႈၶိူင်ႈမၼ်း သမ်ႉတေမႃးသႂ်ႇဢႅပ်ႉၾႅၵ်ႉမၼ်းၶႃႈၼႃႇ။ ဢၼ်ဢႅပ်ႉၾႅၵ်ႉမၼ်းၼႆႉၵေႃႈ တေလၢတ်ႈၼႄၼႂ်းတွၼ်ႈၼႆႉၶႃႈၼႃႇ။ ၵမ်းၼႆႉ ပေႃးႁဝ်းမႃးတဵၵ်းသႂ်ႇတီႈၽၢႆႇၼႆႉ တီႈထၢမ်းလၢႆးၼႆႉ ပေႃးႁဝ်းမႃးတဵၵ်းသႂ်ႇတီႈထၢမ်းလၢႆးၼႆႉ မၼ်းတေၶႅပ်းႁၢင်ႈ မၼ်းတေလဵၵ်ႉဢိတ်းၼိုင်ႈ ႁဝ်းတေတူၺ်းယၢပ်ႇၶႃႈၼႃႇ။ ႁႂ်ႈတဵၵ်းဝႆႉတီႈသလၢႆႉတီႈၼႆႈၶႃႈ။ ပေႃးယဝ်ႉၵေႃႈ တဵၵ်းၶႃႈ တီႈၼိူဝ်ၶႅပ်းႁၢင်ႈၼႆႉၶႃႈၼႃႇ။ ၼႆႉၶႃႈ သင်ဝႃႈႁဝ်းၶႂ်ႈသႂ်ႇသလၢႆႉမၼ်း ဢဝ်ဢႅပ်ႉၾႅၵ်ႉမၼ်းၸွမ်းၵၼ်မူတ်းမူတ်း မိူၼ်ၵၼ်မူတ်းၼႆၵေႃႈ ႁဝ်းတဵၵ်းသလႅတ်ႉ တဵၵ်းမိုဝ်းႁဝ်း တဵၵ်းသဵပ်ႉဝႆႉၶႃႈၼႃႇ။ ယဝ်ႉၵေႃႈ တဵၵ်းၶႃႈ ၶႅပ်းႁၢင်ႈၽႃၼၼ်ႉၼႃႇ။ ပွင်ႇဝႃႈ ၶႅပ်းႁၢင်ႈ ၽႃမၢႆ 1 တေႃႇထိုင် ၽႃမၢႆ 5 ၼႆႉ မၼ်းတေႁဵတ်းၵၢၼ်မူတ်းမူတ်းၼႆၶႃႈၼႃႇ။ မၼ်းတေသလႅတ်ႉပဵၼ်ဢႅပ်ႉၾႅၵ်ႉဢၼ်လဵဝ်ၵၼ်မူတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ၼႆႉၶႃႈ တေဢမ်ႇဢဝ်ႁႂ်ႈမၼ်းပဵၼ်ဢႅပ်ႉၾႅၵ်ႉဢၼ်လဵဝ်ၵၼ်ၶႃႈၼႃႇ။ ၶႃႈတေႁဵတ်းဝႆႉ ဢႅပ်ႉၾႅၵ်ႉဢၼ်လႂ်ဢၼ်ၼၼ်ႉၼႃႇ။ တဵၵ်းသႂ်ႇတီႈၼိူဝ်ၶႅပ်းႁၢင်ႈ ၽႃမၢႆ 1 ၼႆႉ တၢင်းၶႃႈၼႃႇ။ တဵၵ်းသႂ်ႇ ပေႃးယဝ်ႉၵေႃႈ ၶိုၼ်းမႃးတဵၵ်းပၼ်တီႈဢႅပ်ႉၾႅၵ်ႉတီႈၼႆႈၶႃႈၼႃႇ။ ၼႆၶႃႈ ပေႃးတဵၵ်းမၼ်းၼႆ ၶိုၼ်ႈမႃး ၼႆၶႃႈၼႃႇ။ တီႈၼႆႈ ဢႅပ်ႉၾႅၵ်ႉမၼ်းမီးၼမ်ၼမ်ၵေႃႈ ၼႆၶႃႈၼႃႇ။ ႁဝ်းလိူၵ်ႈလႆႈၶႃႈ ဝႃႈႁဝ်းၶႂ်ႈလႆႈဢၼ်လႂ်ၼႆၵေႃႈ ႁဝ်းမႃးလိူၵ်ႈဢဝ်ၶႃႈၼႃႇ။ ဢၼ်ၼႆႉ ၶႃႈတေလိူၵ်ႈတူၺ်းတူဝ်လႂ်ၼႃႇ။ ဢၼ်ၼႆႉ ယူႇတီႈၸဝ်ႈၵဝ်ႇလႄႈၸႂ်ၶႃႈၼႃႇ။ မၼ်းမီးၼမ်ၼမ်လႄႈၶႃႈ လိူၵ်ႈဢဝ်လႆႈမူတ်းမူတ်းၶႃႈၼႃႇ။ ပေႃးတတ်းတေႃႇၶႅပ်းႁၢင်ႈၼႆႉ သဝ်းတူဝ်ၼႆႉ တေလႆႈဝႃႈ ၶိုၵ်ႉၶႅမ်ႉတႄႉတႄႉဝႃႈၶႃႈၼႃႇ။ ပိူၼ်ႈၵေႃႈတေၸႂ်ႉၼမ်ၶႃႈၼေႃႈ။ တေဢဝ်တူၺ်းတူဝ်လႂ်ၼႃႇ ၵမ်းၶႃႈၼႃႇ။ တေဢဝ်တူၺ်းတူဝ်ၼႆႉၶႃႈၼႃႇ။ တဵၵ်းသႂ်ႇၶႃႈ။ ပေႃးဝႃႈတေဢဝ်တူဝ်ၼႆႉၵေႃႈ တဵၵ်းသႂ်ႇတီႈၼႆႈၵမ်းလဵဝ်ၶႃႈၼႃႇ။ ၼၼ်ႉၵေႃႈ တဵၵ်းသႂ်ႇတီႈၼႆႈၵေႃႈလႆႈၶႃႈၼႃႇ။ တီႈဢႅပ်ႉပလၢႆးၼႆႉ မၼ်းတေမီးၶႃႈၼႃႇ။ ယဝ်ႉၵေႃႈ တဵၵ်းသႂ်ႇတီႈၼႆႈ မၼ်းတေ ပေႃးႁဝ်းတဵၵ်းသႂ်ႇ မၼ်းတေသလႅတ်ႉၸိူင်ႉၼႆၶႃႈ။ ယဝ်ႉၵေႃႈ ၶိုၼ်းမႃးတဵၵ်းသႂ်ႇတီႈ ဢႅပ်ႉပလၢႆးထူႇသလၢႆႉ ၼႆၶႃႈၼႃႇ။ တဵၵ်းသႂ်ႇၶႃႈ။ ပေႃးယဝ်ႉၵေႃႈ ပေႃးၶိုၼ်ႈမႃးၸိူင်ႉၼႆၵေႃႈ တဵၵ်းဢူဝ်ႇၶေႇၶႃႈ။ ၼႆႉပွင်ႇဝႃႈသႂ်ႇယဝ်ႉၶႃႈၼႃႇ။ ပေႃးသႂ်ႇယဝ်ႉၸိူင်ႉၼႆ ၶိုၼ်းတဵၵ်းပၼ်တီႈတၼ်း တီႈၼႆႈၽၢႆႇၼႆႉၶႃႈၼႃႇ။ ၼႆၶႃႈ ႁၢင်ႈၽၢင်မၼ်းတေပဵၼ်ၸိူင်ႉၼႆ။ ဢၼ်ၼႆႉ ႁဝ်းတေလႆႈသႂ်ႇမူတ်းမူတ်းၶႃႈၼႃႇ။ ပေႃးဝႃႈႁဝ်းၶႂ်ႈသႂ်ႇၵေႃႈ ႁဝ်းသႂ်ႇမူတ်းမူတ်း ၼႆၶႃႈၼႃႇ။ ၶႅပ်းႁၢင်ႈၸိူင်ႉၼႆၵေႃႈ ႁဝ်းတေလႆႈသႂ်ႇမူတ်းမူတ်းၶႃႈၼႃႇ ၼႃႇ ႁႂ်ႈမၼ်းတေႁၢင်ႈလီ။ ဢၼ်ၼႆႉ ၶႃႈတေသႂ်ႇၼႆႉ ၶႃႈတေသႂ်ႇမူတ်းမူတ်းၵမ်းၶႃႈၼႃႇ။ လၢႆးသႂ်ႇမၼ်းၼႆႉ မိူၼ်ဢၼ်မၢႆ 1 ၼႆၶႃႈ။ ဢူဝ်ႇၶေႇၶႃႈ ၵမ်းၼႆႉၵေႃႈ ၶႃႈသႂ်ႇယဝ်ႉမူတ်းယဝ်ႉၶႃႈၼႃႇ။ သႂ်ႇယဝ်ႉမူတ်းယဝ်ႉၼႃႇ။ ၵမ်းၼႆႉ ပေႃးႁဝ်းသႂ်ႇယဝ်ႉမူတ်းၸိူင်ႉၼႆ ဢၼ်လၢႆးသႂ်ႇမၼ်းၼႆႉၵေႃႈ မိူၼ်မၢႆ 1 ၵူၺ်းၶႃႈၼႃႇ။ ဢၼ်လၢႆးသႂ်ႇမၼ်းငၢႆႈငၢႆႈၶႃႈၼေႃႈ။ သႂ်ႇဢႅပ်ႉၾႅၵ်ႉမၼ်းၼႆႉၶႃႈၼႃႇ။ သင်ဝႃႈႁဝ်းမီးၶႅပ်းႁၢင်ႈ ပိူင်တႄႉ ႁဝ်းမီးၶႅပ်းႁၢင်ႈ 50 ၼႆၵေႃႈ ႁဝ်းတေလႆႈသႂ်ႇတင်း 50 ၶႃႈၼႃႇၼေႃႈ။ မၼ်းတေႁၢင်ႈလီၶႃႈ ၼႆၶႃႈၼႃႇ။ ပေႃးႁဝ်းသႂ်ႇယဝ်ႉ မၼ်းႁၢင်ႈလီလီၵမ်းလဵဝ်ၶႃႈၼႃႇ။ ၼႆၶႃႈ ၵမ်းၼႆႉ ပေႃးဝႃႈႁဝ်းသႂ်ႇယဝ်ႉၸိူင်ႉၼႆယဝ်ႉ ႁဝ်းမႃးၽုၺ်ႇတူၺ်းၶႃႈၼႃႇ ဝႃႈမၼ်းတေမိူၼ်ႁိုဝ်ၼႃႇ။ ၽုၺ်ႇတူၺ်းၶႃႈၼႃႇ တဵၵ်းၽုၺ်ႇတူၺ်းတီႈၼႆႈၶႃႈ။ ၼႆၶႃႈ တဵၵ်းၽုၺ်ႇမၼ်း ဝႃႈၶႅပ်းႁၢင်ႈမၼ်းတေမႃးၸိူင်ႉႁိုဝ်ၼႆၶႃႈၼႃႇ။ ႁဝ်းတူၺ်းၵၼ် ၼႆၶႃႈၼႃႇ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႇ။ ၼႆၶႃႈၼႃႇ ၼႆႉပဵၼ်ၶႅပ်းႁၢင်ႈၽႃမၢႆ 2 ၶႃႈၼႃႇ။ ၵမ်းၼႆႉတေမႃးၽႃမၢႆ 3 ၼႆၶႃႈ။ ၼႆၶႃႈၼႃႇ တေပၼ်ႇၸိူင်ႉၼႆၶႃႈၼႃႇ။ ပေႃးတတ်းတေႃႇၶႅပ်းႁၢင်ႈလႆႈၶႅမ်ႉၼႃႇၶႃႈၼႃႇ တူဝ်ၼႆႉ ၼႆၶႃႈၼႃႇ ၼႆၶႃႈ မၼ်းတေပၼ်ႇမႃးၸိူင်ႉၼႆၶႃႈၼႃႇ။ ၼႆၶႃႈၼႃႇ ဢၼ်ၼႆႉ မိူဝ်ႈလဵဝ်ၼႆႉ တိုၵ်ႉပဵၼ် ဢဝ်ၶႅပ်းႁၢင်ႈၶဝ်ႈမႃး ပေႃးယဝ်ႉၵေႃႈ သႂ်ႇသလၢႆႉမၼ်းၵူၺ်းၶႃႈၼႃႇ။ ၽဵင်းၵႂၢမ်းမၼ်းၵေႃႈ ပႆႇမႃးသႂ်ႇၶႃႈၼႃႇ။ ပေႃးမႃးသႂ်ႇၽဵင်းၵႂၢမ်းမၼ်းသေ ၼင်ႇၶႅမ်ႉၶႅမ်ႉၶႃႈၼႃႇ။ ဢူဝ်ႇၶေႇၶႃႈ ၼႆႉတေပဵၼ်လၢႆးဢဝ်ၶႅပ်းႁၢင်ႈၶဝ်ႈမႃးလႄႈ လၢႆးသႂ်ႇသလၢႆႉမၼ်းၶႃႈၼႃႇ။ ငၢႆႈငၢႆႈၶႃႈ။ ၵမ်းၼႆႉ ႁဝ်းတေမႃးသႂ်ႇဢၼ်ၼႆႉၶႃႈၼႃႇ။ ဢႅပ်ႉၾႅၵ်ႉ တီႈဢၼ်မၼ်း တီႈဢၼ်ၶႅပ်းႁၢင်ႈ မိူဝ်ႈၽႃၼိုင်ႈလႄႈၽႃၼိုင်ႈ လၢႆႈၵၼ်ၼၼ်ႉၶႃႈၼႃႇ။ မိူဝ်ႈမၼ်းလၢႆႈပိၼ်ႇၵၼ်ၼၼ်ႉၶႃႈၼႃႇ။ ပိူင်တႅၵ်ႈႁဝ်းဝႃႈ ၶႅပ်းႁၢင်ႈၽႃမၢႆ 1 ၼႆၶႃႈၼႃႇ ၼႆၶႃႈၼႃႇ မၼ်းလၢႆႈမႃးၽႃမၢႆ 2 ၼႆၶႃႈၼႃႇ။ တီႈၼႆႈ သင်ဝႃႈႁဝ်းၶႂ်ႈသႂ်ႇၼႆ တဵၵ်းသႂ်ႇတီႈၼႆႈၶႃႈၼႃႇ ၼႆၶႃႈၼႃႇ။ တီႈၼႂ်းၵၢင်မၼ်းၼႆႉ မၼ်းတေမီးႁၢင်ႈတူဝ် A ၼႆၶႃႈၼႃႇ။ ပေႃးယဝ်ႉ ၶႂ်ႈၶဵင်ႇၶၢဝ်းယၢမ်းမၼ်းၵေႃႈလႆႈၶႃႈ ၼႆၶႃႈၼႃႇ။ တဵၵ်းသႂ်ႇတီႈၼႆႈၶႃႈၼႃႇ။ ပေႃးၶႂ်ႈၶဵင်ႇၶၢဝ်းယၢမ်းမၼ်း တဵၵ်းသႂ်ႇ 1 2 ၵမ်း ၼႆၶႃႈ။ မိူဝ်ႈလဵဝ်ၼႆႉ မၼ်းမီး 3 သႅၵ်ႉၵၢၼ်ႉ ၼႆၶႃႈၼႃႇ။ မိူဝ်ႈမၼ်းလၢႆႈၵၼ်ၼႃႇ သင်ဝႃႈၶႂ်ႈလၢႆႈသႂ်ႇႁႂ်ႈမၼ်းမီးသွင်ႁၢင်ႈၼႆ ၸိူင်ႉၼႆၵေႃႈ မၼ်းတေဝႆးဢိတ်းၼိုင်ႈ ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ယူႇတီႈၸဝ်ႈၵဝ်ႇၶႃႈၼႃႇ။ ဢၼ်ၼႆႉ ၶႃႈတေလၢတ်ႈၼႄ လၢႆးသႂ်ႇသလၢႆႉမၼ်း မိူဝ်ႈၶႅပ်းႁၢင်ႈၽႃၼိုင်ႈလႄႈၽႃၼိုင်ႈ ပိၼ်ႇၵၼ်ၼၼ်ႉ ၼႆၶႃႈၼႃႇ။ ၵေႃႈတဵၵ်းသႂ်ႇတီႈၼိူဝ်တူဝ် A ၼႆၶႃႈ။ တဵၵ်းသႂ်ႇ 1 2 ၵမ်း ၼႆၶႃႈၼႃႇ။ မၼ်းတေၶိုၼ်ႈမႃးၸိူင်ႉၼႆၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ၼမ်ၵမ်းလဵဝ်ၶႃႈၼႃႇ ၼႆၶႃႈ။ လိူၵ်ႈလႆႈၶႃႈၼႃႇ ၸိူင်ႉၼႆ ဝႃႈၸဝ်ႈၵဝ်ႇၶႂ်ႈလႆႈဢၼ်လႂ် ၼႆၶႃႈၼႃႇ။ ပိူင်တႅၵ်ႈၶႃႈလႄႈ ဢဝ်တူၺ်းတူဝ်ၼႆႉၶႃႈၼႃႇ။ တဵၵ်းသႂ်ႇၶႃႈ။ ပေႃးတဵၵ်းသႂ်ႇတီႈၼိူဝ်ၼႆႉယဝ်ႉၼႆ ၶိုၼ်းတဵၵ်းပၼ်တီႈ ဢႅပ်ႉပလၢႆး တီႈၼႆႈၶႃႈၼႃႇ။ ၼႆၶႃႈ ၵမ်းၼႆႉ ႁဝ်းၽုၺ်ႇတူၺ်းၶႃႈၼႃႇ ဝႃႈမိူဝ်ႈမၼ်းလၢႆႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ၶႅပ်းႁၢင်ႈၽႃမၢႆ 1 လႄႈ မၢႆ 2 ၼႆၶႃႈၼႃႇ။ မၼ်းၵေႃႈသႂ်ႇယဝ်ႉ ၼႆၶႃႈၼႃႇ။ ၼႆၶႃႈ တေႁၢင်ႈလီဢိတ်းၶႃႈၼႃႇ။ ဢူဝ်ႇၶေႇၶႃႈ တေသႂ်ႇမၼ်းမူတ်းၵမ်းၶႃႈၼႃႇ။ လၢႆးသႂ်ႇမၼ်းမိူၼ်တီႈဢၼ်မၢႆ 1 ၼႆႉၵူၺ်းၶႃႈၼႃႇ။ မိူၼ်တီႈမၢႆ 1 ၵူၺ်း။ ၶႃႈတေသႂ်ႇမၼ်းမူတ်းၵမ်းၶႃႈၼႃႇ။ ဢူဝ်ႇၶေႇၶႃႈ ၵမ်းၼႆႉၵေႃႈ သႂ်ႇယဝ်ႉမူတ်းယဝ်ႉၶႃႈၼႃႇ။ ပေႃးသႂ်ႇယဝ်ႉမူတ်းယဝ်ႉ ၶိုၼ်းမႃးၽုၺ်ႇတူၺ်းထႅင်ႈၶႃႈၼႃႇ။ ၽုၺ်ႇတူၺ်း တဵၵ်းၽုၺ်ႇတူၺ်းၶႃႈ ၼႆၶႃႈၼႃႇ။ ၶိုၼ်ႈမႃးၸိူင်ႉၼႆ ၼႆၶႃႈၼႃႇ မၼ်းလၢႆႈၶႃႈၼႃႇ။ ပေႃးယဝ်ႉၵေႃႈ ပိုတ်ႇတူၺ်းတီႈၼႆႈထႅင်ႈ ၼႆၶႃႈၼႃႇ။ မၼ်းတေပၼ်ႇမႃးၸိူင်ႉၼႆ တေႁၢင်ႈလီၼႆၶႃႈၼႃႇ။ ပေႃးယဝ်ႉၵေႃႈ တီႈၼႆႈ ၼႆႉ ၼႆႉၶႃႈၼႃႈ။ ၼႆႉ မၼ်းတေၵႂႃႇၼႃႈ မၼ်းၶိုၼ်ႈမႃးထႅင်ႈဢၼ်ၼိုင်ႈ ၼႆႉၶႃႈၼႃႈ။ ၼႆႉၶႃႈ။ မၼ်းတေပိၼ်ႇပၢႆႇၵၼ် ၸိူင်ႉၼႆၶႃႈၼႃႈ။ ၶႅမ်ႉၶႅမ်ႉၵၼ်လႄႈၶႃႈၼႃႈ။ ပေႃးဝႃႈတတ်းတေႃႇၶႅပ်းႁၢင်ႈ တီႈၼႂ်းဢၼ်ၼႆႉတႄႉၵေႃႈ ပေႃးၶႃႈဝႃႈတႄႉၵေႃႈ လႆႈဝႃႈတူဝ်ၶိူင်ႈတတ်းတေႃႇၶႅပ်းႁၢင်ႈတူဝ်ၼႆႉ ၶႅမ်ႉတႄႉတႄႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် လၢႆးဢဝ်ၶႅပ်းႁၢင်ႈၶဝ်ႈမႃး ပေႃးယဝ်ႉၵေႃႈ လၢႆးသႂ်ႇဢႅပ်ႉၾႅၵ်ႉၶႅပ်းႁၢင်ႈ ပေႃးယဝ်ႉၵေႃႈ လၢႆးသႂ်ႇဢႅပ်ႉၾႅၵ်ႉမၼ်း မိူဝ်ႈမၼ်း မိူဝ်ႈၶႅပ်းႁၢင်ႈၽၢႆႇၼိုင်ႈလႄႈၽၢႆႇၼိုင်ႈလၢႆႈၵၼ်ၼႆၶႃႈၼႃႈ။ ဢၼ်ၼႆႉၶႃႈတေႁဵတ်းပဵၼ်တွၼ်ႈလႂ်တွၼ်ႈၼၼ်ႉဝႆႉၵၼ်ၼႃႈ။ ၶႃႈတေႁဵတ်းမွၵ်ႈသၢမ်တွၼ်ႈၸိူင်ႉၼႆၶႃႈၼႃႈ။ ပေႃးဝႃႈၶႃႈမႃးႁဵတ်းတွၼ်ႈလဵဝ် တေသပ်းလႅင်းလၢတ်ႈၼႄမူတ်းမူတ်း လၢႆးဢဝ်ၽဵင်းၵႂၢမ်းၶဝ်ႈမႃးတႄႉၵေႃႈၸိူင်ႉၼႆၼႃႈ။ ႁမ်ႉတေဝီႇတီႇဢူဝ်ႇမၼ်းတေယၢဝ်းၼႃႇ ဢလႃး ပီႈပီႈၼွင်ႉၼွင်ႉၶဝ် တေဢမ်ႇမီးၶၢဝ်းယၢမ်းတူၺ်းမၼ်း ပေႃးမၼ်းယၢဝ်းၼႃႇ ဢလႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပီႈၼွင်ႉၶဝ်ႁဵတ်းလႆႈၶႃႈၼႃႈ။ ၽိုၵ်းဢဝ်ၶဝ် ၽိုၵ်းဢဝ်ၶႅပ်းႁၢင်ႈမၼ်းၶဝ်ႈမႃး ပေႃးယဝ်ႉၵေႃႈ မႃးသႂ်ႇသလၢႆႉမၼ်း ပေႃးယဝ်ႉၵေႃႈ မႃးသႂ်ႇဢႅပ်ႉၾႅၵ်ႉမၼ်း တီႈၶႅပ်းႁၢင်ႈၸိူင်ႉၼၼ်ၶႃႈၼႃႈ။ ယဝ်ႉၵေႃႈ ၶႅပ်းႁၢင်ႈမၼ်းၼႆႉ သင်ဝႃႈမၼ်းဢမ်ႇပေႃး ႁဝ်းၶႂ်ႈဢဝ်ၶဝ်ႈမႃးထႅင်ႈၼႆၵေႃႈ ဢဝ်ၶဝ်ႈမႃးၶႃႈၼႃႈ။ ဢၼ်ၼႆႉ ၶႃႈႁဵတ်းၼႄပိူင်တႅၵ်ႈမၼ်းဝႆႉၶႃႈၼႃႈ။ ၶႃႈဢဝ်ၶဝ်ႈမႃးႁႃႈၶႅပ်းၶႃႈၼႃႈ ၶႅပ်းႁၢင်ႈၼႆႉ။ ပေႃးဝႃႈႁဝ်းတတ်းတေႃႇတႄႉတႄႉမၼ်းၼႆႉ ႁဝ်းဢဝ်ၶဝ်ႈမႃးတူၺ်းမွၵ်ႈ 50 ၸိူင်ႉၼႆၵေႃႈ မႅၼ်ႈၶႃႈၼႃႈ။ သႂ်ႇတူၺ်းၼႆၶႃႈ။ ပေႃးဝႃႈၶႂ်ႈဢဝ်ၶဝ်ႈမႃးထႅင်ႈၵေႃႈ ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ လၢၵ်ႈမႃးၸိူင်ႉၼႆၶႃႈၼႃႈ။ ၼႆၶႃႈ ယၢပ်ႇလၢၵ်ႈမႃးပွႆႇတီႈၼႆႈ ၼႆၶႃႈ မၼ်းၵေႃႈတေၶဝ်ႈမႃးထႅင်ႈဢၼ်ၼိုင်ႈၼႆ ၸိူင်ႉၼႆၶႃႈၼႃႈ။ ဢေႃႈၶႃႈ ပေႃးဝႃႈမိူဝ်ႈႁဝ်းတတ်းၼၼ်ႉၼႆႉ ပေႃးဝႃႈႁဝ်းပႆႇယဝ်ႉၼႆၶႃႈၼႃႈ ႁဝ်းတေလႆႈသဵပ်ႉဝႆႉၵမ်းၼိုင်ႈၼႆၶႃႈ။ ပေႃးဝႃႈႁဝ်းဢမ်ႇသဵပ်ႉၼႆ ပေႃးႁဝ်းပိၵ်ႉၶိူင်ႈမၼ်းၶႃႈၼႃႈ မၼ်းၵေႃႈတေႁၢႆၵႂႃႇပႅတ်ႈၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်လႄႈ ပေႃးႁဝ်းသဵပ်ႉဝႆႉ ပေႃးပွၵ်ႈၼႃႈမႃး ႁဝ်းတေမႃးႁဵတ်းၶိုၼ်း မႃးတႄႇ ႁႂ်ႈမၼ်းမႃးတႄႇမိူၼ်ၼႆၶိုၼ်းၼၼ်ႉၼႆႉ ႁဝ်းတေလႆႈသဵပ်ႉဝႆႉၶႃႈၼႃႈ။ ဢၼ်ၼႆႉၵေႃႈ လွင်ႈယႂ်ႇၶႃႈၼႃႈ ယႃႇပေလိုမ်းသဵပ်ႉဝႆႉၶႃႈၼႃႈ။ ၵွပ်ႈပိူဝ်ႈ မိူဝ်ႈလဵဝ်ၼႆႉ ႁဝ်းႁဵတ်းတႄႉ ဢမ်ႇပႆႇယဝ်ႉၶႃႈၼႃႈ။ ပေႃးဝႃႈႁဝ်းဢမ်ႇသဵပ်ႉဝႆႉၼႆ ပေႃးႁဝ်းၶိုၼ်းမႃးႁဵတ်းထႅင်ႈပွၵ်ႈၼိုင်ႈၼႆၵေႃႈ မၼ်းၵေႃႈတေၶိုၼ်းမႃးတႄႇပၼ်ႁဝ်း တူဝ် တေၶိုၼ်းမႃးတႄႇပၼ်ငဝ်းမၼ်းၼၼ်ႉၶႃႈၼႃႈ။ ပေႃးႁဝ်းသဵပ်ႉဝႆႉသမ်ႉၼႆ မၼ်းတေဢမ်ႇတႄႇငဝ်းမၼ်းၼႃႈ။ ပေႃးႁဝ်းမႃးၽုၺ်ႇၵေႃႈ မၼ်းတေၶိုၼ်ႈမႃးႁွတ်ႈတီႈၼႆႈၵမ်းလဵဝ်ၼႆၶႃႈၼႃႈ။ ဢေႃႈၶႃႈ တွၼ်ႈတႃႇႁဝ်းတေသဵပ်ႉၼၼ်ႉၼႆ ႁဝ်းမႃးတဵၵ်းသႂ်ႇတီႈၽၢႆႇတီႈၼႆႈၶႃႈၼႃႈ။ တဵၵ်းသႂ်ႇတီႈၽၢႆႇၶႃႈ။ ပေႃးယဝ်ႉၵေႃႈ မၼ်းတေမီးသဵပ်ႉၼႆၶႃႈၼႃႈ။ ၵေႃႈတဵၵ်းသဵပ်ႉတီႈၼႆႈၵေႃႈလႆႈၶႃႈၼႃႈ။ တဵၵ်းသဵပ်ႉၵေႃႈလႆႈ သဵပ်ႉဢႅတ်ႉၵေႃႈလႆႈၶႃႈ။ ဢၼ်ၼႆႉ ၶႃႈတဵၵ်းသဵပ်ႉၶႃႈၼႃႈ။ ၼႆၶႃႈ ပေႃးတဵၵ်းမၼ်းတေၶိုၼ်ႈမႃးၼႆၶႃႈၼႃႈ။ မၼ်းတေၶိုၼ်ႈမႃးႁႂ်ႈႁဝ်းလိူၵ်ႈတီႈသဵပ်ႉႁဝ်းၶႃႈၼႃႈ။ ဢၼ်ၼႆႉ ႁဝ်းသဵပ်ႉၼႆႉ မၼ်းပႆႇၸႂ်ႈ MP4 ၶႃႈၼႃႈ။ မၼ်းပႆႇၸႂ်ႈ ႁႂ်ႈမၼ်းပဵၼ်ၽဵင်းၵႂၢမ်းၼႆ ပႆႇၸႂ်ႈၶႃႈၼႃႈ။ ပေႃးႁဝ်းသဵပ်ႉယဝ်ႉ မၼ်းတေပဵၼ်ႁၢင်ႈတူဝ်ၶိူင်ႈတူဝ်ၼႆႉၶႃႈၼႃႈ တီႈပရူဝ်ႇသူဝ်ႇၼႆႉၶႃႈၼႃႈ။ မၼ်းတေပႆႇၸႂ်ႈ မၼ်းတေပႆႇၵႂႃႇၽုၺ်ႇႁႂ်ႈမၼ်းပဵၼ်ၽဵင်းၵႂၢမ်းလႆႈႁႃႉၼႆ မၼ်းတေပႆႇၸႂ်ႈၸိူင်ႉၼၼ်ၶႃႈၼႃႈ။ ဢၼ်ၼႆႉ ႁဝ်းသဵပ်ႉဝႆႉ ပွင်ႇဝႃႈ ႁဝ်းသဵပ်ႉဝႆႉ ႁဝ်းသဵပ်ႉႁႂ်ႈမၼ်းပွၵ်ႈၼႃႈမႃး ႁႂ်ႈႁဝ်းမႄးလႆႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးၶိုၼ်ႈမႃးၸိူင်ႉၼႆ ႁဝ်းမႃးလိူၵ်ႈတီႈသဵပ်ႉမၼ်းၶႃႈၼႃႈ ဝႃႈၸဝ်ႈၵဝ်ႇၶႂ်ႈသဵပ်ႉဝႆႉၼႂ်းလႂ်ၼႆၶႃႈၼႃႈ။ ဢၼ်ၼႆႉ ၶႃႈတေႁဵတ်းၽၢႆႇၵေႃႈ ထႅင်ႈဢၼ်ၶႃႈၼႃႈ။ တဵၵ်းလၢႆးၵႄႈလိတ်ႉၽၢႆႇၶႃႈ ယဝ်ႉၵေႃႈ ၼိဝ်းၶႃႈၼႃႈ။ ပေႃးယဝ်ႉၵေႃႈ ၾေႃးတႃႇ ယဝ်ႉၵေႃႈ ဢၼ်ၼႆႉ ၶႃႈတေသႂ်ႇၸိုဝ်ႈမၼ်းဝႃႈ ပရူဝ်ႇသူဝ်ႇၼႆၶႃႈၼႃႈ။ PROSHOW ၶႃႈၼႃႈ။ ဢူဝ်ႇၶေႇၶႃႈ ပေႃးသႂ်ႇၸိုဝ်ႈၽၢႆႇယဝ်ႉ ၸိူင်ႉၼႆၵေႃႈ မႃးတဵၵ်းၶဝ်ႈမႃးတီႈၼႂ်းၼႆႉၶႃႈၼႃႈ။ ပေႃးၶဝ်ႈမႃးတီႈၼႆႈ တီႈၼႆႈ တႅမ်ႈၸိုဝ်ႈမၼ်းၼႆၶႃႈၼႃႈ။ ၸိုဝ်ႈဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉၶႃႈ။ ဢၼ်ၼႆႉ ၶႃႈတေတႅမ်ႈဝႆႉဝႃႈ မၢႆၼိုင်ႈၼႆၶႃႈၼႃႈ။ ၼိုင်ႈၼႆႉ ပွင်ႇဝႃႈ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ပဵၼ်တွၼ်ႈၼိုင်ႈၼႆၶႃႈၼႃႈ။ ပေႃးဝႃႈႁဝ်းမႃးႁဵတ်းထႅင်ႈပွၵ်ႈၼႆႉ ပဵၼ်တွၼ်ႈသွင်ၼႃႈ။ ႁဝ်းၸင်ႇၵွႆႈသႂ်ႇၸိုဝ်ႈမၼ်းဝႃႈ သွင်ၼႆၵေႃႈလႆႈၶႃႈၼႃႈ။ ဢူဝ်ႇၶေႇ ပေႃးသႂ်ႇၼိုင်ႈၸိူင်ႉၼႆ ၵမ်းၼႆႉ ႁဝ်းမႃးတဵၵ်းသဵပ်ႉၶႃႈၼႃႈ။ တဵၵ်းသဵပ်ႉဝႆႉၶႃႈ။ ၼႆၶႃႈၼႃႈ။ ၵမ်းၼႆႉ ပေႃးတဵၵ်းသဵပ်ႉဝႆႉၼႆ မၼ်းပွင်ႇဝႃႈ ႁဝ်းသဵပ်ႉဝႆႉယဝ်ႉၶႃႈၼႃႈ။ ႁဝ်းမႃးဝႃႈ ၽုၺ်ႇတူၺ်းတီႈၼႂ်းၶိူင်ႈႁဝ်း တီႈၼႂ်းၽၢႆႇႁဝ်းၶႃႈၼႃႈ။ ၵမ်းၼႆႉ မႃးၸွင်ႇမၼ်းမႃးမီးၼႆၶႃႈၼႃႈ။ ၼႆၶႃႈ တူဝ်ၼႆႉၶႃႈၼႃႈ။ ၼႆၶႃႈ မၼ်းတေမႃးပဵၼ်တူဝ်ၼႆႉၶႃႈၼႃႈ။ ၼႆၶႃႈ တေမႃးပဵၼ်တူဝ်ၼႆႉၶႃႈၼေႃႈ။ ဢၼ်ၼႆႉ မၼ်းတေပဵၼ်ႁၢင်ႈတူဝ်ၶိူင်ႈတတ်းတေႃႇမၼ်းၼႆၶႃႈၼႃႈ။ ၵွပ်ႈပိူဝ်ႈမၼ်းပႆႇၽုၺ်ႇလႆႈၼႆ ပေႃးပွၵ်ႈၼႃႈမႃး သင်ဝႃႈႁဝ်းၶႂ်ႈႁဵတ်းၼႆၵေႃႈ ႁဝ်းၶိုၼ်းမႃးတဵၵ်းသႂ်ႇတီႈၼႆႈၼႆၵေႃႈ မၼ်းတေၶိုၼ်းၽုၺ်ႇၶဝ်ႈၵႂႃႇၶိုၼ်းတီႈၼႂ်းတူဝ်ၶိူင်ႈတတ်းတေႃႇႁဝ်း မၼ်းတေဢမ်ႇတႄႇပၼ်ႁဝ်းတီႈ မၼ်းတေဢမ်ႇတႄႇပၼ်ႁဝ်းငဝ်ႈမၼ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် တေမီးသွင်လၢႆးၶႃႈၼႃႈ။ ၼႂ်းတွၼ်ႈၼႆႉ ၶႃႈတေမႃးသပ်းလႅင်းၼႄဝႆႉသွင်လၢႆး လၢႆးဢဝ်ၶႅပ်းႁၢင်ႈၶဝ်ႈမႃး ယဝ်ႉၵေႃႈ လၢႆးသႂ်ႇဢႅပ်ႉၾႅၵ်ႉ လႄႈ လၢႆးသႂ်ႇၶႅပ်းႁၢင်ႈမၼ်း မိူဝ်ႈမၼ်းလၢႆႈၵၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးတွၼ်ႈသွင်မႃး ၶႃႈတေမႃးသပ်းလႅင်းလၢတ်ႈၼႄ လၢႆးသႂ်ႇၽဵင်းၵႂၢမ်း ပေႃးယဝ်ႉၵေႃႈ လၢႆးတႅမ်ႈၸိုဝ်ႈၵႂၢမ်းၼႂ်းႁူဝ်ၶေႃႈမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်တွၼ်ႈၼိုင်ႈၶႃႈၼႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်လႆႈၸႂ်ၶလိပ်ႉဝီႇတီႇဢူဝ်ႇၼႆႉ ယႃႇပေလိုမ်းတဵၵ်းတိတ်းတၢမ်း လႄႈ သပ်ႉသၶရၢႆႉ ဝႆႉပၼ်တီႈၼႂ်းၶွင်ႉယူႇထုပ်ႉၶႃႈၼႆၶႃႈၼေႃႈ။ ၼင်ႇႁိုဝ်ပေႃးၶႃႈလူင်းမႃးဝီႇတီႇဢူဝ်ႇမႂ်ႇမႂ်ႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈၼႃႈ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈၽၢႆႇပၢႆး ဢၢႆႇထီႇ ၽၢႆႇၶွမ်းၼႆႉ ၶႃႈတေလူင်းပၼ်တီႈၼႂ်းၶွင်ႉယူႇထုပ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပႆႇပွင်ႇၸႂ်တီႈလႂ် ဢၼ်တီႈသပ်းလႅင်းလၢတ်ႈၼႄမႃးၼႆႉၼႆ ပၼ်ၶွမ်ႇမႅၼ်ႉထၢမ်ဝႆႉတၢင်းတႂ်ႈၶလိပ်ႉဝီႇတီႇဢူဝ်ႇၶွင်ၼႆႉၶႃႈၼႃႈ။ တေမႃးတွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈ ပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ IT ၽၢႆႇၶွမ်းၼႆႉ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ် တီႈႁၢင်ႈလူဝ်ႇၵူဝ်ႇ PNG လူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉသေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ် တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ် ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႂ်ႇမႂ်ႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။